ဢူဝ်ႇၶေႇ မိူဝ်ႈၼႆႉၵေႃႈ ႁဝ်းတေမႃးလႄႇသူၼ်လူင်လုၵ်ႈၵဝ်ႉၵၼ်။ ဢၼ်ၼႆႉၵေႃႈ တေပဵၼ်ပွၵ်ႈဢွၼ်တၢင်း တီႈမႃးလႄႇႁွတ်ႈၼႃႇ။ ဢၼ်ပိူၼ်ႈမႃးလႄႇၵေႃႈ ႁၼ်ဝႃႈမၼ်းႁၢင်ႈလီဝႆႉလႄႈၼႆ တေၵႂႃႇမႃးလႄႇတူၺ်းဝႃႈ ၼႂ်းမၼ်းတေမီးၸိူင်ႉႁိုဝ်လၢႆလၢႆ။ ၼႃႇ ႁႂ်ႈၵိၼ်ၼူၵၼ်လဵဝ်ၼႆႉ ႁႃႉ ၵိၼ်ထႅင်ႈၵမ်းဝႃႈ။ မိူဝ်ႈၼႆႉၵေႃႈ တေမႃးၵၼ်သွင်ၵေႃႉမိူၼ်ၵဝ်ႇႁႃႉ၊ မႃးၸွမ်းၼွင်ႉသၢဝ်။ လဵဝ်ၼႆႉၵေႃႈ တေပဵၼ်ၶၢဝ်းယၢမ်းမွၵ်ႈ 12 မူင်း 1 မူင်းၸမ်ၸမ်ၼႃႇ။ မၼ်းတေလမ်းလူင်းၼမ်ႉတူၺ်းဝႃႈ။ မၼ်းတေမီးတင်းသူၼ်ၼမ်ႉ ယဝ်ႉၵေႃႈ သူၼ်ၼွင်ပႃၼွင်ပဵတ်း ၸိူဝ်းၼႆႉၵေႃႈ ၼမ်ၼႃႇၶႃႈၼႃႇ။ ဢမ်ႇႁူႉပႆႇပဵၼ်သူၼ်သင်ယဝ်ႉဢႃႈ။ မႃးလႄႇၵေႃႈ လႆႈဝႃႈ ၵတ်းယဵၼ်ၸႂ် ပၢင်ဢူၵ်းပၢင်ၸႂ်လႆႈၶႃႈ။ မၼ်းၵႂၢင်ႈၵႂၢင်ႈ လႄႈ တေမီးပႃးထႅင်ႈ သူၼ်မွၵ်ႇ သမ်ႉပၢင်ႇလိူင် ၶၢဝ်ၶဵဝ်ၶွင်ႇၵႂႃႇသဵင်ႈဢႃႈၼေႃႈ။ ပေႃးသွၼ်ႇတီႈယၢမ်ႈလီမႃးတူၺ်း ၼႂ်းသူၼ်လူင်လုၵ်ႈၵဝ်ႉၼႆႉၼႆၵေႃႈ လႆႈဝႃႈၵႂၢင်ႈတႄႉတႄႉၶႃႈၼေႃႈ။ လဵဝ်ၼႆႉလႄႈ ပေႃးဢမ်ႇၸွတ်ႇလႆႈဝႃႈ တေမီးတင်းၼွင်ၼမ်ႉၶႃႈၼေႃႈ။ တႄႉဝႃႈ ၶဝ်တေမီးႁိူဝ်းပဵတ်းပၼ်ၶီႇ ၼိုင်ႈတူဝ် 60 ဝၢတ်ႇၼႆလႄႈ ၶီႇလႆႈတင်းဝၼ်းဢေႃႈၶႃႈ။ လႅတ်ႇၵေႃႈမႆႈဢိတ်းၼႃႇ ၶဝ်ႈဝၼ်းၵေႃႈပႆႇလႆႈၵိၼ် တေၵႂႃႇၵိၼ်ၶဝ်ႈဝၼ်းၵၼ်ၵွၼ်ႇၼႃႇ။ จะวิ่งแล้วนะ จะวิ่งตามเหรอ วิ่งสิ อ๋อ ตากแดดเนาะ ဢူဝ်ႇၶေႇ ၵမ်းၼႆႉၵေႃႈ ႁဝ်းမႃးထိုင်လၢၼ်ႉၶဝ်ႈၽၵ်းၵၼ်ယဝ်ႉ တေၵိၼ်ၶဝ်ႈဝၼ်းၵၼ်ၵွၼ်ႇ။ ဝၢႆးသေၵိၼ်ၶဝ်ႈယဝ်ႉၵေႃႈ ၼႆႉၵေႃႈ မီးဝၢႆးဝၼ်း 3 မူင်း ၸမ်ၸမ် 4 မူင်းၶႃႈ ၼႆႉၵေႃႈ တေပွၵ်ႈမိူဝ်းၶိုၼ်းယဝ်ႉၼႃႇ။ ဢူဝ်ႇၶေႇ ၵွႆႈထူပ်းၵၼ်ၼႂ်းၶလိပ်ႉဝီႇတီႇဢူဝ်ႇၼႃႈၶႃႈ။ မႂ်ႇသုင်တင်းသဵင်ႈ။